ႁၵ်ႉဝႆႉၵေႃႈၼၵ်း ပွႆႇလႆႈၵေႃႈမဝ်။ ဝူၼ်ႉၼမ်ၵႂႃႇၵေႃႈ ၵႃႈၼၼ်ႉၵူၺ်း လွင်ႈမၢင်လွင်ႈၼႆႉ ဢၼ်လႂ်လီပွႆႇဝၢင်းၵေႃႈ ပွႆႇဝၢင်းလႄႈ။ ႁၢပ်ႇဝႆႉမၼ်းၵေႃႈၼၵ်း ပွႆႇဝၢင်းမၼ်းလႆႈၵေႃႈမဝ်။ မီးလွင်ႈသင်ၽွင်ႈလႃႇ တီႈဢၼ်သူဢမ်ႇမီးတၢင်းသိူဝ်း သၢင်ႈလွင်ႈတုၵ်ႉငဝ်ၸႂ် ယဝ်ႉသူႁၢပ်ႇဢဝ်ဝႆႉလွင်ႈဝၼ်းလင် ၸမ်ပွႆႇဝၢင်းတူၺ်းလႄႈၼႃႈ သတ်းပၼ်သူတေမဝ်ၶိုၼ်ႈမႃး။ ဢမ်ႇမီးၽႂ်ႁၢပ်ႇလွင်ႈတၢင်းတုၵ်ႉလႆႈတေႃႇသုတ်းၸူဝ်ႈပၼ် လႄႈ ဢမ်ႇမီးၽႂ်ႁၢပ်ႇလွင်ႈဝၼ်းလင် ၵႂႃႇသၢင်ႈသတ်းပၼ်မိူဝ်းၼႃႈလႆႈ။ မီးတႄႉၵူၼ်းပွႆႇဝၢင်းပႅတ်ႈလွင်ႈဝၼ်းလင် ယဝ်ႉယူႇၸွမ်းဢၼ်ပဵၼ်ယူႇယၢမ်းလဵဝ် ယဝ်ႉၵေႃႈသၢင်ႈသတ်းပၼ်တႃႇမိူဝ်းၼႃႈ ႁႂ်ႈမီးတၢင်းသိူဝ်းၼၼ်ႉၵူၺ်း။ သင်လႆႈၸႂ်ဝီႇတီႇဢူဝ်ႇႁူဝ်ၼႆႉၼႆ ယႃႇလိုမ်းတဵၵ်းလၢႆႉလႄႈ သျႄးပၼ်ၵူႈၵေႃႉသေၵမ်းၶႃႈၼႃႈ။